လွင်ႈမိူင်းတႆးႁဝ်းၼႆႉ ပဵၼ်တီႈမိူင်းဢၼ်ၸၢမ်းၵွင်ႈၸၢမ်းၵၢင်ႇပိူၼ်ႈဝႆႉႁိုဝ်ၼႆၶႃႈၼေႃႈ။ ၽႂ်ႁဵတ်းမၢၵ်ႇမိုဝ်းၸိုၼ်းယၢမ်းဢွၵ်ႇမႃးၵေႃႈ မိူင်းတႆးႁဝ်းပဵၼ်တီႈၸၢမ်းမၼ်းၶႃႈ။ ၵူၼ်းဢၼ်လႆႈတၢႆၵေႃႈ ပဵၼ်ၵူၼ်းမိူင်းတႆး၊ ၵူၼ်းဢၼ်လႆႈပၢႆႈၵေႃႈ ပဵၼ်ၵူၼ်းမိူင်းတႆး၊ ၽႂ်သမ်ႉဢွၼ်ႁဵတ်းလႃႇၼႆ ၵေႃႈပဵၼ်တႆးႁဝ်းၼၼ်ႉၶႃႈယဝ်ႉ။ ဢွၼ်ပိူၼ်ႈမႃးလူပ်းလဵမ်ႈတႆး ပဵၼ်တႆးႁဝ်းၼႃႇ ပဵၼ်ၵေႃႉဢွၼ်ပိူၼ်ႈမႃးထၢင်ႇလဵၵ်းတႆး။ ပေႃးဢမ်ႇၸႂ်ႈၼႆ ပိူၼ်ႈဢမ်ႇႁတ်းမႃးထၢင်ႇလဵၵ်းတႆး၊ ပိူၼ်ႈဢမ်ႇၸႂ်ႈႁတ်းမႃးလူပ်းလဵမ်ႈႁဝ်း လူပ်းၶူမ်းႁဝ်း ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈ ဢွၼ်ပိူၼ်ႈမႃး ပဵၼ်ပိူၼ်ႈမႃးႁဵတ်းႁႂ်ႈတႆးႁဝ်းလႆႈၼႃႈလဵၵ်ႉၶႃႈၼေႃႈ။ ၼၼ်ႉၵေႃႈ ပဵၼ်ၸုမ်း SSPP ၶဝ် ဢွၼ်ပိူၼ်ႈမႃးႁဵတ်း ပေႉၵိၼ်တႆး လိုပ်ႈလမ်းတႆး တဵၵ်းတဵင်တႆးၼေႃႈ။ ပဵၼ်တႆးႁဝ်းႁဵတ်းပဵၼ်ၼင်ႇၵဝ်ႇၶႃႈယဝ်ႉ။ ၸင်ႇဝႃႈ ပိူၼ်ႈႁတ်းမႃးထၢင်ႇလဵၵ်ႉတႆးႁဝ်းလႄႈ မႃးဢဝ်မိူင်းတႆးႁဝ်းႁဵတ်းပဵၼ် တီႈၸၢမ်းမႅၼ်ႈ ၸၢမ်းၵွင်ႈၸၢမ်းၵၢင်ႇၶွင်ပိူၼ်ႈ။ မိူဝ်ႈၼႆႉ ဝၼ်းထီႉ 10 ၵၢင်ၼႂ် PDF ၶၢင်တင်းမၢၼ်ႈ ပဵၼ်ပၢင်တိုၵ်းၵၼ်တီႈဝဵင်းမႂ်ႇ မိူင်းမိတ်ႈၼႃႇၶႃႈ။ မိူင်းမိတ်ႈၵေႃႈ ပဵၼ်မိူင်းတႆးယူႇဝႆႉ။ ၶၢင်မိူင်းမၼ်းၵေႃႈမီးဢႃႈ၊ ၵူၺ်းၵႃႈ ပၢင်တိုၵ်းၼႂ်းမိူင်းမၼ်းၼၼ်ႉ မၼ်းဢမ်ႇၶႂ်ႈႁႂ်ႈၵူၼ်းၼႂ်းမိူင်းမၼ်းတုၵ်ႉၶ၊ ဢမ်ႇၶႂ်ႈႁႂ်ႈၵူၼ်းၼႂ်းမိူင်းမၼ်းလႆႈပၢႆႈ၊ မၼ်းမႃးႁဵတ်းၼႂ်းမိူင်းတႆးဢဝ်။ တႆးတႄႉ ၶႂ်ႈပၢႆႈပၢႆႈဢဝ်ဢႃႈ၊ ၶႂ်ႈတုၵ်ႉၶတုၵ်ႉၶဢဝ်ဢႃႈ၊ ဢမ်ႇသူၼ်ၸႂ် ၶဝ်ႁိုဝ်ၶဝ်ၽူၼ်ၸိူင်ႉႁိုဝ်ၵေႃႈ ၵႃႈယဝ်ႉ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸၢဝ်းၶိူဝ်းၶၢင် ဢမ်ႇၸႂ်ႈၸၢဝ်းၶိူဝ်းလွႆၼႃႇ။ ဢၼ်ၼႆႉ ပဵၼ်ၵွပ်ႈတႆးႁဝ်းႁဵတ်းပဵၼ်မႃးလွၼ်ႉလွၼ်ႉ၊ ၵွပ်ႈတႆးငိူဝ်ႈဢမ်ႇတၼ်းပိူၼ်ႈၼၼ်ႉၶႃႈယဝ်ႉ။ ၵႂၢမ်းပိူၼ်ႈဝႃႈ ဢူၺ်းလီဢိူဝ်ႈ ၼႆၵေႃႈၼႆ ႁဝ်းပဵၼ်ဢူၺ်းလီၵၼ်ဢိူဝ်ႈ ၼႆၼႆႉ ၽွမ်ႉတီႈတႃႇတေဢဝ်လုၵ်ႈမႄႈတႆးမႃးတၢႆၵႅၼ်ႇပိူၼ်ႈ၊ တႃႇတေၵႅတ်ႇၶႄပၼ်ၽႅၼ်ႇလိၼ်ပိူၼ်ႈ၊ တႃႇတေၵႅတ်ႇၶႄပၼ်တီႈယူႇပိူၼ်ႈ၊ ဢဝ်တႆးႁဝ်းမႃးႁဵတ်းႁူမ်ႇလူမ်ႈပၼ်ပိူၼ်ႈ။ တၢင်းၼၼ်ႉ တီႈတူဝ်ၵဝ်ႇၵေႃႈ တင်းတိုၵ်ႉထုၵ်ႇသိုၵ်းမၢၼ်ႈတဵၵ်းတဵင်၊ တင်းတိုၵ်ႉထုၵ်ႇသိုၵ်းမၢၼ်ႈလိုပ်ႈ ထုၵ်ႇသိုၵ်းမၢၼ်ႈႁေႃႈယူႇ။ သမ်ႉႁဵတ်းၵႄႈမႃးမီးၸႂ်ၼိူဝ်ႉၸႂ်လုပ်ႇ ၶႂ်ႈႁွပ်ႇၶႂ်ႈဢုမ်ႈဢဝ်ၸၢဝ်းၶိူဝ်း ႁႂ်ႈပိူၼ်ႈလႆႈလီလႆႈပဵၼ်။ မဵဝ်းၼႆႉ မၼ်းဢမ်ႇၸႂ်ႈၸၢတ်ႈလၢၼ်ၶႃႈလူး၊ ဢမ်ႇၸႂ်ႈၸိူင်းၶႃႈလူး၊ မၼ်းပဵၼ်လွင်ႈတႄႉၼႆႉ။ မၼ်းတေႁဵတ်းၸိူင်ႉၼၼ် မၼ်းတေလႆႈ။ လွင်ႈတႄႉၼႆႉ ႁဝ်းလူဝ်ႇလႆႈဢဝ် ႁႂ်ႈႁဝ်းလႆႈလီၵွၼ်ႇ၊ ႁဝ်းလူဝ်ႇလႆႈၵျႃႉလိူဝ်ပိူၼ်ႈၵွၼ်ႇ၊ ႁဝ်းၸင်ႇတေၸွႆႈပိူၼ်ႈလႆႈ။ ဢၼ်ၼႆႉ တင်းပိူၼ်ႈတင်းႁဝ်းၼႆႉ မီးၵႃႈၶၼ်မိူၼ်ၵၼ် တၢၼ်ႇၵၼ်ၵူၺ်း။ ပိူၼ်ႈၵေႃႈမီးသိုၵ်း ႁဝ်းၵေႃႈမီးသိုၵ်း၊ သမ်ႉႁဵတ်းၶႂ်ႈဢဝ်သိုၵ်းႁဝ်းၵႂႃႇႁွပ်ႇဢုမ်ႈသိုၵ်းပိူၼ်ႈဝႆႉ ၶႂ်ႈႁႂ်ႈပိူၼ်ႈႁၼ်လီ။ ၵေႃႈငိူဝ်ႈတႄႉၼႆႉ ႁဵတ်းၸိူင်ႉၼႆၶႃႈၼႆႉ။ ယွၼ်းတွင်းပၢၼ်ႇၶႃႈၼေႃႈ၊ မိူဝ်ႈလဵဝ် ၾူၼ်မၼ်းတူၵ်းႁႅင်းၶႃႈၼေႃႈ။ သဵင်မၼ်းဢၢပ်ႈတဵမ် ပေႃးလႆႈယိၼ်းလီၶႃႈၼေႃႈ။ ဢွၼ်ပိူၼ်ႈမႃးတဵၵ်းမႃးတဵင်တႆးႁဝ်းႁေ ၵမ်းၼႆႉ ပၢင်တိုၵ်းသိုၵ်းသိူဝ်ၵေႃႈ မႃးမီးၼႂ်းမိူင်းတႆး။ ယဝ်ႉၵမ်းၼႆႉ ဢမ်ႇဢဝ်ပုၼ်ႈၽွၼ်းဢီႈသင်လႆႈ၊ သမ်ႉမႃးႁဵတ်းမႃးၶဵင်ႈၶႅင်တေႃႇတႆးႁဝ်း မႃးႁႃပၢၼ်ၽိတ်းတႆးယူႇတိၵ်းတိၵ်းၵူၺ်း။ မိူင်းတႆးတႄႉတႄႉၼႆႉ ယင်းဢမ်ႇဢဝ်ပုၼ်ႈၽွၼ်းပၼ်ပိူၼ်ႈ ပၼ်ပိူၼ်ႈယူႇႁေ ဢဝ်တူဝ်ၵဝ်ႇသမ်ႉလူင်းမႃး မႃးပႂ်ႉယၢမ်းပၼ်ပိူၼ်ႈတၢင်းတႂ်ႈၼႆႉၼႆႉ။ ၵူဝ် RCSS ၶိုၼ်ႈမိူဝ်းပွတ်းႁွင်ႇၼႆ မႃးပႂ်ႉယၢမ်းပႂ်ႉႁူဝ်တၢင်းပၼ်ပိူၼ်ႈ။ ၸိုင်ဝႃႈႁဵတ်းၵၢၼ်ပုၼ်ႈတႃႇမိူင်းတႆး သိုၵ်းတႆးမီးၸိုင် သမ်ႉဢမ်ႇႁူမ်ႈဢမ်ႇပွင် ဢမ်ႇႁူမ်ႈႁဵတ်း။ ၸိုင်ဝႃႈႁဵတ်းၵၢၼ်ပုၼ်ႈတႃႇမိူင်းတႆး ၸိုင်ဝႃႈႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းတႆး လိူဝ်သေတႆး ၸိုင်သမ်ႉဢမ်ႇၶႅၼ်ၽႂ်၊ လိူဝ်သေတႆး ၸိုင်သမ်ႉဢမ်ႇပၢၼ်ၽိတ်းၽႂ်။ ၸိုင်ဝႃႈႁဵတ်းတႃႇပုၼ်ႈၽႅၼ်ႇလိၼ်တႆး ၵဵပ်းဢဝ်လုၵ်ႈမႄႈတႆး ၵႂႃႇတႃႇၵႅတ်ႇၶႄမိူင်းတႆးၼႆႉ လိူဝ်သေတႆး ၸိုင်သမ်ႉဢမ်ႇႁႃတိုၵ်းၽႂ်၊ သမ်ႉၶိုၼ်းမႃးႁႃတိုၵ်းတႆးမဵဝ်းလဵဝ်တိၵ်းတိၵ်းၵူၺ်းၼႆ။ ၼႆႉႁႃႉ ပိူၼ်ႈဝႃႈ ႁဵတ်းသိုၵ်းတႃႇပေႃႈမႄႈၵူၼ်းမိူင်း ဢၼ်ဝႃႈၼႆႉ။ မိူဝ်ႈဝႃးဝၼ်းသိုၼ်းၼႆႉ ၵႂႃႇၵျေႃးဢဝ်လုၵ်ႈဢွၼ်ႇ တီႈၵျွင်းၼွင်ဝူဝ်းႁေ ဢဝ်ၵႂႃႇႁဵတ်းဢမ်ႇႁၢႆႉ ဢမ်ႇလီဢမ်ႇႁၢႆႉ တီႈလုၵ်ႈဢွၼ်ႇၼၢႆးၶၢဝ်မႃးႁၼ် ၼႅတ်ႈပၢႆႈ ၼႅတ်ႈလႅၼ်ႈၶိုၼ်ႈၵႂႃႇ ႁႃမုၼ်ၸဝ်ႈ တေၵႂႃႇလၢတ်ႈၵေႃႈသမ်ႉ ဢမ်ႇၸၢင်ႈလၢတ်ႈၼႆၼႄႇ ဢဝ်ယဝ်ႉၵႂႃႇပႅတ်ႈဢႃႈ။ လုၵ်ႈဢွၼ်ႇ ဢၢင်ႈၵျေႃးဢဝ်ၵႂႃႇႁိုဝ် ဢၢင်ႈဢဝ်ႁဵတ်းသင် တႄႉဢမ်ႇႁူႉၼႃႇ။ ၵေႃႉၼိုင်ႈ 6 ၶူပ်ႇ၊ ၵေႃႉၼိုင်ႈ 9 ၶူပ်ႇၼႆႉ ၵေႃႉဢၼ် 6 ၶူပ်ႇၼၼ်ႉတႄႉ မႄႈမၼ်းတၼ်းႁၼ်ႁဵၼ်းလႄႈ ႁွင်ႉဝႆႉ ယဝ်ႉယွၵ်ႇဢဝ်ၵေႃႉဢၼ် 9 ၶူပ်ႇမၼ်းၼႆႉၵႂႃႇ ၶဝ်ႈၵႂႃႇၼႂ်းၵျွင်းသွမ်းဝႃႈ ၼႂ်းၵျွင်း ၼႂ်းသွင်ႇတႆးဝႃႈ ၵႂႃႇႁဵတ်းလွင်ႈႁၢႆႉဢမ်ႇလီတေႃႇလုၵ်ႈဢွၼ်ႇၵႃႈ။ ယဝ်ႉၸွမ်းၶႅၼ် RCSS ၶႅၼ် RCSS ဝႆႉၼႃႇ လိူဝ်သေ RCSS ၼႆႉ ဢမ်ႇၶႅၼ်ၽႂ် တီႈဝႃႈႁဵတ်းၵၢၼ်ပုၼ်ႈတႃႇမိူင်းတႆးဝႃႈၼႆႉ ၸွမ်းၶႅၼ်တႆးတိၵ်းတိၵ်းဝႆႉ ၸွမ်းၽိတ်းတႆးတိၵ်းတိၵ်းဝႆႉ ၸွမ်းႁၢမ်ႈတႆးတိၵ်းတိၵ်းဝႆႉ ၸင်ႇသမ်ႉမႃးႁဵတ်းပုၼ်ႈတႃႇမိူင်းတႆး။ ဢၼ်ၼႆႉ ၽႂ်ယုမ်ႇၵေႃႈငိူဝ်ႈယဝ်ႉ ၽႂ်ယုမ်ႇၵေႃႈငိူဝ်ႈယဝ်ႉၶႃႈၼႃႇ။ တေႃႈၶႃႈတႄႉ လၢတ်ႈသိုဝ်ႈသိုဝ်ႈ ဢၼ်တီႈပဵၼ်ႁူဝ်မုၵ်ႉႁူဝ်မူႇ ၸိူဝ်းဢၼ်ယူႇပႃႈတႂ်ႈ ၵဝ်ၶႃႈဢမ်ႇၸႂ်ႈလႆႈဝႃႈ SSPP တင်းမူတ်း ၸိူဝ်းဢၼ်ပဵၼ်ႁူဝ်မုၵ်ႉႁူဝ်မူႇ ၽူႈၵွၼ်းတပ်ႉၽႄ ၽူႈၵွၼ်းတပ်ႉၵွင် ၵႅမ်တပ်ႉၵွင်ၶဝ် ၸိူဝ်းၼႆႉ ဢၼ်တီႈယူႇတၢင်းၼႃႈသိုၵ်း ၸိူဝ်းပဵၼ်တႆးႁဝ်းၸႅတ်ႈၸႅတ်ႈၼႆႉ သူၸဝ်ႈ ယႃႇပေငိူဝ်ႈႁဵတ်းၸွမ်းၵူၼ်းလူင်သူၸဝ်ႈလႃႈ။ သူၸဝ်ႈၵေႃႈႁူႉယူႇလူးဝႃႈ သူၸဝ်ႈမႃးႁဵတ်းပုၼ်ႈတႃႇၵၢၼ်ဝၢၼ်ႈၵၢၼ်မိူင်း။ ပေႃးသူၸဝ်ႈႁဵတ်းၵၢၼ် ႁဵတ်းပုၼ်ႈတႃႇၵၢၼ်ဝၢၼ်ႈၵၢၼ်မိူင်းတႆးတႄႉတႄႉၼႆ ဢၼ်တီႈၶဝ်ၸႂ်ႉမႃးယိုဝ်းတႆးၼၼ်ႉ ပွင်ႇဝႃႈ ၶဝ်ဢမ်ႇၸႂ်ႈႁဵတ်းၵၢၼ်မိူင်းတႆး။ ၶဝ်ဝႃႈၶဝ်ႁဵတ်းၵၢၼ်မိူင်းတႆးၼႆ ၶဝ်ဢဝ်ၵႂၢမ်းၶေႃႈၼႆႉ မႃးၸီႉၼႄသူၸဝ်ႈႁေ ဢဝ်ၵမ်းၼႆႉ ႁဵတ်းသင် ႁဵတ်းၵၢၼ်မိူင်းတႆး တႆးႁဝ်းမီး ၸင်ႇသမ်ႉဢမ်ႇႁူမ်ႈလႃႇ၊ ၸင်ႇသမ်ႉဢမ်ႇႁူမ်ႈတႆးႁေႁဵတ်းၵၢၼ်လႃႇ၊ ၸင်ႇသမ်ႉႁူမ်ႈပိူၼ်ႈလႆႈ ႁူမ်ႈပိူၼ်ႈႁေ သမ်ႉၶိုၼ်းမႃး ဢွၼ်ပိူၼ်ႈမႃးၶႃႈၼိူဝ်ႉလိူတ်ႈၸဝ်ႈၵဝ်ႇ ၸင်ႇဝႃႈႁဵတ်းပုၼ်ႈတႃႇတႆး။ ဢၼ်ၼၼ်ႉ မၼ်းပဵၼ်ပုၼ်ႈတႃႇၶဝ် ႁဵတ်းပုၼ်ႈတႃႇဢႃႇၼႃႇၶဝ်ဝႆႉ ပုၼ်ႈတႃႇၶဝ် မီးတီႈၵႃႉတီႈၶၢႆၵိၼ်ဝႆႉ။ ၸင်ႇဝႃႈၶဝ် ၵႅတ်ႇၶႄပေႃႈမႄႈၵူၼ်းမိူင်းတႆး သမ်ႉႁဵတ်းသင် ၵူၼ်းမိူင်းတႆးပဵၼ်ၼမ်ႉႁူၼမ်ႉတႃ ယူႇဝၼ်းမိူဝ်ႈၼႆႉ ၵူၼ်းမိူင်းတႆးၶၢင်းဢီးဢီးၼႆႉ ၵႂႃႇတဵၵ်းတဵင်တီႈၼၼ်ႈ တဵၵ်းတဵင်တီႈၼႆႈ ယဝ်ႉဢမ်ႇပေႃး ဢဝ်ပိူၼ်ႈမႃးၵုမ်းထိင်း ယဝ်ႉပိူၼ်ႈမႃးတဵၵ်းတဵင်သမ်ႉထႅင်ႈ ပဵၼ်မိူင်းတႆးႁဝ်းတႄႉတႄႉ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၶဝ်ႁဵတ်းပုၼ်ႈတႃႇဢႃႇၼႃႇၶဝ်ဝႆႉ ၶဝ်ဢမ်ႇၸႂ်ႈလႆႈႁဵတ်းပုၼ်ႈတႃႇဝၢၼ်ႈမိူင်း။ ပေႃးၶဝ်ႁဵတ်းပုၼ်ႈတႃႇဝၢၼ်ႈမိူင်း ၶဝ်ဢမ်ႇၶိုၼ်းမႃးၶႅၼ်တႆးၸိူဝ်ႉၶိူဝ်းလဵဝ်ၵၼ်ႁဵတ်းၼႆၶႃႈၼေႃႈ။ ၶဝ်ဢမ်ႇၶိုၼ်းမႃးထီႇတေႃႇတႆးၼင်ႇၵၼ်လူး။ ပေႃးၶဝ်ႁဵတ်းၵၢၼ်မိူင်း ပေႃးၶဝ်ၶႂ်ႈၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းတႄႉတႄႉ ၶဝ်ဢမ်ႇၶိုၼ်းမႃးယိုဝ်းတႆး ဢၼ်တီႈၽွမ်ႉတႃႇတေယိုဝ်းၽူႈၶဵၼ်ၼင်ႇၵၼ်လူး။ ဢၼ်ၼႆႉ ၶဝ်သမ်ႉဢွၼ်ပိူၼ်ႈႁေ ဢဝ်ၶိုၼ်းမႃးတိုၵ်းတႆးၼႃႇ။ ၸင်ႇဝႃႈ ၶဝ်ႁဵတ်းပုၼ်ႈတႃႇၽႅၼ်ႇလိၼ်တႆး ၸင်ႇဝႃႈ တေၵွပ်ႇၵူႈၽႅၼ်ႇလိၼ်တႆး တၢင်းတီႈလီႁူမ်ႈတႆးႁေလႄႈ ဢွၼ်ယိုဝ်းပိူၼ်ႈ ၼႆႉသမ်ႉၵႂႃႇႁူမ်ႈပိူၼ်ႈႁေ မႃးယိုဝ်းတႆး။ ၸႂ်ႈ ဢၼ်ဝႃႈ မိူင်းတႆးၼႆႉ မၼ်းမီးၵူၼ်းၶိူဝ်းလဵဝ် ဢၼ်ဝႃႈၼၼ်ႉ ၸႂ်ႈယဝ်ႉ။ ဢမ်ႇမီးၵူၼ်းၶိူဝ်းလဵဝ် ၵူၼ်းၵူႈၶိူဝ်းၼၼ်ႉ လူဝ်ႇမႃးႁဵတ်းပဵၼ်သိုၵ်းတႆးႁေ လူဝ်ႇလႆႈၸွႆႈသိုၵ်းတႆးၵွၼ်ႇၼႃႇ။ သင်ၸိူဝ်ႉဝႃႈ မိူင်းတႆးၼႆႉ တႆးလႆႈဢုပ်ႉပိူင်ႇယဝ်ႉႁေလႄႈ ၵူၼ်းၸၢဝ်းၶိူဝ်းၸိူဝ်းၼႆႉ ဢမ်ႇမီးလွင်ႈၽဵင်ႇပဵင်း ႁဝ်းဢမ်ႇပၼ်လွင်ႈၽဵင်ႇပဵင်းၶဝ်ႁေလႄႈ ၶဝ်ၶိုၼ်းႁဵတ်း မီးသိုၵ်းႁေလႄႈ လုၵ်ႉၶိုၼ်ႈ ႁဝ်းၶိုၼ်ႈမႃး ဢၼ်ၼၼ်ႉပဵၼ်မဵဝ်းၼိုင်ႈ။ မိူၼ်ၸိူင်ႉၼင်ႇ ႁဝ်းလုၵ်ႉၶိုၼ်ႈမႃးယူႇမိူဝ်ႈလဵဝ်ၼႆႉ ဢၼ်ၼႆႉၸႂ်ႈ တႆးႁဝ်းၵေႃႈ ယင်းပႆႇလႆႈဝႃႈၼႆ မိူင်းတႆးႁဝ်းၵေႃႈ တုၵ်ႉၶယူႇ ၶဝ်ၵေႃႈသမ်ႉႁဵတ်း တင်ႈပဵၼ်တပ်ႉသိုၵ်းၶဝ်ၶိုၼ်ႈမႃး ၶိုၼ်းမႃးႁိမ်ဢဝ်ၼႂ်းမိူင်းတႆး ၶိုၼ်းမႃးႁိမ်ဢဝ်ၼႂ်းတႆးၼႆႉ ဢၼ်ၼႆႉ မၼ်းပဵၼ်ၵူၼ်းယႃႉၽႅၼ်ႇလိၼ်ဝႆႉ။ ႁႂ်ႈပွင်ႇၸႂ်ၵၼ် ႁႂ်ႈသိုၵ်း SSPP လုၵ်ႈၼွင်ႉပႃႈတႂ်ႈၼႆႉ ပွင်ႇၸႂ်။ ပေႃးသူၸဝ်ႈႁဵတ်းၵၢၼ်မိူင်းတႄႉတႄႉ ၶဝ်ႈမႃးႁူမ်ႈ RCSS ၶႃႈ။ ပေႃးသူၸဝ်ႈ ဢမ်ႇၸႂ်ႈမႃးႁဵတ်း ဢမ်ႇၸႂ်ႈလႆႈမႃးႁဵတ်း ပုၼ်ႈတႃႇၵႅတ်ႇၶႄဢႃႇၼႃႇၶွင်ၵူၼ်းလူင် ပုၼ်ႈတႃႇၵႅတ်ႇၶႄပၢႆးမၢၵ်ႈမီးပၼ်ၵူၼ်းလူင်သူ ၼႂ်းၸုမ်း SSPP ၼၼ်ႉၵူၺ်း။ ဢၼ်ၶဝ်ႁဵတ်းၼၼ်ႉ ၶဝ်ႁဵတ်းသိုၵ်းၵႃႉၶၢႆ ႁဵတ်းပၢႆးမၢၵ်ႈမီးၶဝ်ၵူၺ်း။ ၶဝ်ဢမ်ႇၸႂ်ႈဝႃႈ ႁဵတ်းသိုၵ်းပုၼ်ႈတႃႇဝၢၼ်ႈမိူင်း။ ပေႃးၶဝ်ႁဵတ်းသိုၵ်းပုၼ်ႈတႃႇဝၢၼ်ႈမိူင်း ပေႃးၼႆၼႆႉ ၶဝ်ဢမ်ႇၶႅၼ်ၵူၼ်းမိူင်းလဵဝ်ၵၼ်ၶႃႈ။ တူၺ်းၶႃႈလႄႈ မိူင်းယၢင်းၼႆႉ သိုၵ်းပိူၼ်ႈမီးလၢႆမဵဝ်း။ သိုၵ်းယၢင်းၼႆႉ မီးဢမ်ႇႁူႉလၢႆၸုမ်းဢႃႈ ၸိုဝ်ႈမၼ်းၼႃႇ။ ၵူၺ်းၵႃႈ ၵၢၼ်ငၢၼ်းၶွင်ပိူၼ်ႈ ပဝ်ႉမၢႆၶွင်ပိူၼ်ႈ ပဵၼ်ဢၼ်လဵဝ်ၵၼ်ၵူၺ်း။ ဢဝ်ႁႂ်ႈမိူင်းယၢင်းပူတ်းပွႆႇၼႆၵူၺ်း၊ ႁႂ်ႈမိူင်းယၢင်းလႆႈၵွၼ်းၶေႃၵူၺ်း။ ပိူၼ်ႈဢွၼ်ၵၼ်တေႃႇသူႈသိုၵ်းမၢၼ်ႈ ဢွၼ်ၵၼ်တေႃႇသူႈ BGF ဢၼ်တီႈပဵၼ်ပျီႇတူႉၸိတ်ႉမၢၼ်ႈၼၼ်ႉ ဢၼ်တီႈၸွႆႈမၢၼ်ႈၼၼ်ႉ ပိူၼ်ႈဢွၼ်ၵၼ်တေႃႇသူႈပႅတ်ႈၸိူင်ႉၼၼ်။ ဢၼ်ၼႆႉ သမ်ႉဝႃႈႁဵတ်းၵၢၼ်ပုၼ်ႈတႃႇတႆး ႁဵတ်းၵၢၼ်ပုၼ်ႈတႃႇမိူင်းတႆး တႆးမီးသမ်ႉဢမ်ႇႁူမ်ႈ သမ်ႉၵႂႃႇႁူမ်ႈပိူၼ်ႈႁေ သမ်ႉမႃးပေႉၵိၼ်တႆး ဝႃႈၵႅတ်ႇၶႄၵူၼ်းမိူင်းတႆးၼႆ မိူဝ်ႈလဵဝ် မိူင်းတႆးႁဝ်းပွတ်းႁွင်ႇႁၢမ်း ပေႃးဢမ်ႇႁူႉၵႃႈႁိုဝ်ယဝ်ႉ။ ၵူၼ်းဝၢၼ်ႈၵူၼ်းမိူင်းဢွၼ်ၵၼ်တၢႆ ယဝ်ႉၵေႃႈ သမ်ႉၶႅၼ်ၽႂ် သမ်ႉလိူဝ်ႁဵတ်းတႆး ၵႅတ်ႇၶႄၽႅၼ်ႇလိၼ်တႆး ႁဵတ်းသိုၵ်းပုၼ်ႈတႃႇၵႅတ်ႇၶႄၽႅၼ်ႇလိၼ်တႆးၼႆ လိူဝ်သေတႆး မၼ်းသမ်ႉဢဝ်ၽႂ်ပဵၼ်ယၢၼ်ႇသူႇ။ ပေႃးၼင်ႇဢၼ်ပဵၼ်ယၢၼ်ႇသူႇ မၢႆထီႉၼိုင်ႈ ဢၼ်တီႈမိူဝ်ႈၵူႈပွၵ်ႈၶဝ်ဝႃႈ ပဵၼ်မၢၼ်ႈၼႆႉ ပဵၼ်ယၢၼ်ႇသူႇမၢႆထီႉၼိုင်ႈ ဢၼ်ၼၼ်ႉၼႃႇ မၢၼ်ႈၶဝ်ၸႂ်ႉထွၼ်ၸႂ်ႉထွႆပၼ်တင်း မိူင်းသူႈလွႆၼႆႉၼႆ ၶဝ်တမ်းဝႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ၼေႃႈ ၼႆၵေႃႈၼႆ တေႃႇထိုင်ဝၼ်းမိူဝ်ႈၼႆႉ ယဵၼ်သီႇ ဢမ်ႇမီးဢီႈသင် ၵိူတ်ႇၶိုၼ်ႈမႃး ဝႃႈၶဵင်ႈၶႅင်ၵၢၼ်သိုၵ်းၵၼ်ၼႆ ၵူဝ်ပေႃႈမႄႈၵူၼ်းမိူင်းၸိူဝ်းၼၼ်ႉ တုၵ်ႉၶၼႃႇ။ ႁဵတ်းသင်ဢၼ်တီႈမႃးၶဵင်ႈၶႅင်ၵၢၼ်သိုၵ်းၵၼ်တင်း တေႃႇ RCSS တင်းပွတ်းၵျွၵ်ႉၵူႇၸိူဝ်းၼႆႉႁႃႉ ဢမ်ႇၵူဝ်ၵူၼ်းမိူင်းတုၵ်ႉၶႁႃႉ။ ၸိူဝ်းၼႆႉ ဢမ်ႇၸႂ်ႈၵူၼ်းမိူင်းတႆးႁႃႉ။ ၼႆၶႃႈၼႃႇ ပေႃႈမႄႈပီႈၼွင်ႉဢိူၺ်း ယႃႇပေဝူၼ်ႉၵႂၢင် ဢမ်ႇလူဝ်ႇဝူၼ်ႉၵႂၢင်ၶႃႈ ငၢႆႈငၢႆႈၵူၺ်း။ ပေႃးတူၺ်းၵၢၼ်ဝၢၼ်ႈၵၢၼ်မိူင်း ႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်း ႁဵတ်းတူၺ်းၼႆဝႃႈ ၽႂ်ႁဵတ်းၵၢၼ်မိူင်း ၽႂ်ဢမ်ႇႁဵတ်းၵၢၼ်မိူင်းၼႆ တူၺ်းငၢႆႈငၢႆႈဝႆႉၶႃႈၼႃႇ တူၺ်းငၢႆႈငၢႆႈဝႆႉ ဢမ်ႇတၢပ်ႈလူဝ်ႇလႆႈၶၢပ်ႈလၢမ်းဢီႈသင် မၼ်းၵေႃႈႁၼ်ၸႅင်ႈၸႅင်ႈလႅင်းလႅင်းၶႃႈယဝ်ႉ ဝႃႈၶဝ်ႁဵတ်း ၵူၼ်းလူင်ၶဝ်ၶႃႈ ၵူၼ်းလူင်ၶဝ်ႁဵတ်းပုၼ်ႈတႃႇပၢႆးမၢၵ်ႈမီးၶဝ်ဝႆႉ ၼႃႇ တူၺ်းလႄႈ ၶဝ်ၵေႃႈၸၢင်ႈဢဝ်တိၼ်ၸဝ်ႈဝိၼ်းၸေႃႇမႃး 100 သႅၼ် ဢဝ်မႃးပရူဝ်ႇမူတ်ႉဝႃႈ ၼႂ်းၼႃႈလိၼ်ၵုမ်းၵမ်ၶွင်တပ်ႉသိုၵ်း SSPP ပဵၼ်ၼႃႈလိၼ်ႁုၼ်ႈမုၼ်းၶိုၼ်ႈယႂ်ႇၼႆႉ ဢဝ်မႃးထၢႆႇၸိူင်းပုၼ်ႈတႃႇတေ ပိုၼ်ၽၢဝ်ႇဝႃႈ ၼႃႈလိၼ်ၶိုၵ်ႉတွၼ်းၶိုၼ်ႈယႂ်ႇၼၼ်ႉ တိၼ်ၸဝ်ႈဝိၼ်းၸေႃႇ ပွၵ်ႈမိူဝ်းႁိုဝ် မၢၼ်ႈၶဝ်ဝႃႈ သႂ်ႇသိူဝ်ႈၽႃႈ သႂ်ႇသိူဝ်ႈၶူဝ်း ၸုမ်းၵေႃႇၵၢၼ်ႁၢႆႉ သႂ်ႇသိူဝ်ႈၶူဝ်း ၸုမ်းၼွၵ်ႈမၢႆမီႈ ၺွပ်းတိၼ်ၸဝ်ႈဝိၼ်းၸေႃႇပႅတ်ႈယဝ်ႉ။ ၽူင်းႁၢၼ်ဝႃႈ တေၶတ်းၸႂ်ၸွႆႈၼင်ႇတီႈ ၶတ်းၸႂ်ၼင်ႇတီႈပွင်ပဵၼ်လႆႈဝႃႈ တေၶတ်းၸႂ်ၸွႆႈၼၢင်းၸိူင်း ဢၼ်တီႈထုၵ်ႇမၢၼ်ႈၺွပ်းၵႂႃႇၼၼ်ႉ ဢၼ်တီႈပဵၼ်လုၵ်ႈၼွင်ႉၶွင် SSPP ႁေ ဢၼ်တီႈယိုဝ်းႁိူဝ်းမိၼ်မၢၼ်ႈၼၼ်ႉ ၺွပ်းႁေ ဢဝ်သူင်ႇပၼ်မၢၼ်ႈ တေႃႇဝၼ်းမိူဝ်ႈၼႆႉ လႆႈယိၼ်းၸိုဝ်ႈယိၼ်းသဵင်။ တူၺ်းၼႆႉၶႃႈလႄႈဝႃႈ ၶဝ်ႁဵတ်းၵၢၼ်မိူင်းႁႃႉ ဢမ်ႇႁဵတ်းၵၢၼ်မိူင်း၊ ၶဝ်ႁဵတ်းၵၢၼ်ပၢႆးမၢၵ်ႈမီးၶဝ်ႁႃႉ ႁိုဝ်ဝႃႈႁဵတ်းၵၢၼ်မိူင်းၼႆ တူၺ်းဢဝ်ၵႃႈၼႆႉၵေႃႈ တေပွင်ႇၸႂ်ၶႃႈ။ ယဝ်ႉၵေႃႈ ၶိင်းသိူဝ်ထႅၼ်ႈ ဢွၵ်ႇမႃးလၢတ်ႈ မိူဝ်ႈဝၼ်းၼၼ်ႉ မၼ်းဝႃႈႁိုဝ်လႃႇ၊ ၵၢၼ်မိူင်းႁဝ်းလူဝ်ႇမေႃလဵၼ်ႈ ႁဝ်းလူဝ်ႇမေႃပဝ်ႇပဝ်ႇသူတ်းသူတ်း၊ ပေႃးႁဝ်းဢမ်ႇမေႃပဝ်ႇပဝ်ႇသူတ်းသူတ်းၼႆ ႁဝ်းတေႁဵတ်းႁိုဝ်ယူႇလႆႈလႃႇ ၸိူဝ်းၼႆႉ။ ၽိူဝ်ႇႁဝ်းၵျေႃႇၺႃႇဢဝ် ၽိူဝ်ႇႁဝ်းပိုၼ်ၽၢဝ်ႇၸိူင်ႉၼႆၵႂႃႇၼႆ သိုၵ်းမၢၼ်ႈၶဝ် သိုၵ်းဢၸူးယႃႉၶဝ်ၼႆႉ ႁၼ်လီၼိူဝ်ႁဝ်းမႃးႁႄႉ။ ၵူၺ်းၵႃႈ ၵူၼ်းမိူင်းတႄႉ ဢမ်ႇႁၼ်လီ၊ ၵွပ်ႈပိူဝ်ႈ ၵူၼ်းမိူင်းၼႆႉ ထုၵ်ႇသိုၵ်းမၢၼ်ႈၼႆႉ တဵၵ်းတဵင်မႃး ပီယၢဝ်းၶၢဝ်းႁိုင်ယဝ်ႉ။ ၵူၼ်းမိူင်းတႄႉ ဢမ်ႇႁၼ်လီ၊ ၵူၺ်းၵႃႈ သိုၵ်းမၢၼ်ႈၶဝ်တႄႉ ႁၼ်လီၼိူဝ်တၢင်းႁဵတ်းႁဝ်းဢေႃႈၼႆ။ ၵႃႈဢၼ်ၼႆႉ ၶဝ်ၵေႃႈ လွၵ်ႇၵိၼ်ၵူၼ်းမိူင်းၼမ်ၼႃႇၶႃႈႁိုဝ်လႃႇ။ ၵူၼ်းမိူင်းႁဝ်း တေၵႂႃႇၵႂၢင်ႈဢီႈသင်ၶႃႈလႃႇၼႆ။ ၶဝ်ဝႃႈ မေႃပဝ်ႇ လူဝ်ႇမေႃပဝ်ႇပဝ်ႇသူတ်းသူတ်းၼႆ ပေႃးဢမ်ႇမေႃလဵၼ်ႈၵၢၼ်မိူင်းၼႆ ၸိူဝ်းၼႆႉ ႁဝ်းယူႇဢမ်ႇလႆႈ။ မၼ်းပွင်ႇဝႃႈ ပေႃးၶဝ်ဢမ်ႇမေႃၶဝ်ႈႁႃမၢၼ်ႈ ဢမ်ႇမေႃႁဵတ်းတေႃႇမၢၼ်ႈ ဢမ်ႇမေႃယူႇၸွမ်းမၢၼ်ႈ ပေႃးၼႆၸိုင် ပွင်ႇဝႃႈ မၢၼ်ႈတေတိုၵ်းၶဝ် ၶဝ်တေယူႇဢမ်ႇလႆႈဢႃႈ။ ဢၼ်ၼႆႉဢႃႈ ၸင်ႇဝႃႈ ၶဝ်ႁဵတ်းတႃႇပုၼ်ႈတႃႇမိူင်းတႆး ၸင်ႇဝႃႈ ၶဝ်ဢၢၼ်းၵႅတ်ႇၶႄမိူင်းတႆး ဢၢၼ်းလိုပ်ႈမၢၼ်ႈဢွၵ်ႇမိူင်းတႆး။ သမ်ႉဝႃႈ ပေႃးႁဵတ်း ပေႃးဢမ်ႇမေႃပဝ်ႇပဝ်ႇသူတ်းသူတ်းၼႆ ႁဝ်းတေႁဵတ်းႁိုဝ်ယူႇလႆႈလႃႇ ၸိူဝ်းၼႆႉ သမ်ႉဝႃႈၼႆ။ တိုၵ်ႉတႃႇဢၼ်ပဵၼ်တႆးႁဝ်းသမ်ႉ ႁၢင်ႈႁႅၼ်းသိုၵ်း ၼပ်ႉပၢၵ်ႇၼပ်ႉႁဵင်ႁႄလႄႈ မႃးၶဵင်ႈၶႅင် မႃးႁတ်းပႂ်ႉယိုဝ်းၵၼ်ဝႃႈ။ ဢၼ်ၼႆႉၶႃႈႁႃႉ ႁဵတ်းၵၢၼ်မိူင်း။ ၵူၼ်းမိူင်းႁဝ်း ဝူၼ်ႉၵႂၢင်ႈယူႇၶႃႈႁႃႉၼႆႉ၊ ၵူၼ်းမိူင်းတႆး ဝူၼ်ႉၵႂၢင်ႈယူႇၶႃႈႁႃႉ။ ၵဝ်ၶႃႈတႄႉ ဢမ်ႇပွင်ႇႁႄဢိတ်းၶႃႈၼႃႇ။ ႁၼ်ၸႅင်ႈလႅင်းၵမ်းလဵဝ်ဝႃႈ ၽႂ်ႁဵတ်းၵၢၼ်မိူင်း ၽႂ်ႁဵတ်းၵၢၼ်ပၢႆးမၢၵ်ႈမီး၊ ၽႂ်ဢဝ်ၵၢၼ်မိူင်းႁဵတ်းၵိၼ်ပၢႆးမၢၵ်ႈမီး။ ႁွင်ႉပိူၼ်ႈမႃး ဢဝ်ပိူၼ်ႈမႃးပိုတ်ႇပၢင်တိုၵ်း ၼႂ်းမိူင်းတႆး ပဵၼ်တီႈၸၢမ်းမၢၵ်ႇၸၢမ်းၵွင်ႈၵၼ်ၵေႃႈ ပဵၼ်တႆးၼႆႉ ပဵၼ်ၸုမ်း SSPP ႁဵတ်းတေႃႇ RCSS ၼႆႉ။ ဢၼ်တီႈသုမ်းၼႃႈတီႈၵေႃႈ ဢမ်ႇၸႂ်ႈၵွပ်ႈပိူဝ်ႈ RCSS လႄႈ သုမ်းၼႃႈတီႈ ဢမ်ႇၸႂ်ႈၵွပ်ႈပိူဝ်ႈ ဢူၺ်းလီၶွင်ၸုမ်း SSPP ၶဝ်ၼၼ်ႉ ပိူၼ်ႈလႆႈယဝ်ႉႁေလႄႈ ၵမ်းၼႆႉ ပိူၼ်ႈထွၼ်ပၼ် ပိူၼ်ႈယွမ်းပၼ်ၶဝ်ႁေလႄႈ ၶဝ်ၵေႃႈၵႃႈလႆႈသုမ်းပၼ်ၶိုၼ်းပိူၼ်ႈ။ ဢၼ်ၼၼ်ႉ ဢမ်ႇၸႂ်ႈ RCSS ဢဝ်သုမ်း၊ မၼ်းပဵၼ် SSPP ၶဝ် ဢမ်ႇဢဝ်သိုၵ်းၵႂႃႇတိူမ်းဝႆႉ တီႈဢၼ်တီႈသိုၵ်းတႆးႁဝ်းထွၼ်ပၼ်ၼၼ်ႉ၊ ဢမ်ႇဢဝ်သိုၵ်းတူဝ်ၵဝ်ႇၵႂႃႇတိူမ်းဝႆႉႁေ ဢဝ်သိုၵ်းပိူၼ်ႈမႃးယူႇလႄႈ ၸင်ႇဝႃႈ ႁဝ်းလႆႈသုမ်းတီႈၼႃႈတီႈထႅင်ႈ ပဵၼ်ၸိူင်ႉၼၼ်။ တၢင်းၶဝ်ၵေႃႈ ၼႃႈတီႈၶွင်ၶဝ်ၵေႃႈ ၶဝ်ဢမ်ႇဢဝ်သိုၵ်းၶဝ်ၵႂႃႇပၵ်းဝႆႉၵူႈတီႈလႄႈ သိုၵ်းၵူဝ်းၵၢင်ႉ သိုၵ်းၶၢင် သိုၵ်းလွႆၶဝ် ပိူၼ်ႈဢဝ်သိုၵ်းပိူၼ်ႈမႃးယူႇ။ ၵမ်းၼၼ်ႉ ပေႃးသိုၵ်းပိူၼ်ႈလႆႈယူႇဢၼ်ၼႆႉ တႃႇဝႃႈသိုၵ်းတူဝ်ၵဝ်ႇတေလႆႈၶိုၼ်းၶဝ်ႈၵႂႃႇတူင်ႉၼိုင်လႆႈၵေႃႈ ဢမ်ႇမီးတၢင်းမၼ်းဢေႃႈ။ ပေႃးၶဝ်ႈၵႂႃႇၵေႃႈ ပိူၼ်ႈတေယိုဝ်းဢေႃႈ ၼႃႇ။ တၢင်းတီႈလူဝ်ႇလႆႈဢဝ်သိုၵ်းတူဝ်ၵဝ်ႇၼႆႉ သိုၵ်းၶဝ်တီႈမီးၼႆႉ ၼႂ်းမိူဝ်ႈဝႃႈ ဢမ်ႇပဵၼ်သင် ၼႂ်းမိူဝ်ႈဢမ်ႇပႆႇႁူမ်ႈၵၼ်ပဵၼ်တပ်ႉၼိုင်ႈတပ်ႉလဵဝ်လႆႈ ဢမ်ႇပဵၼ်သင်။ ၼႂ်းမိူဝ်ႈႁဝ်းမီးသိုၵ်း ၵဵပ်းသိုၵ်းမႃး တဵမ်ၵူၼ်းထဝ်ႈၵူၼ်းၼုမ်ႇ ပေႃးဢမ်ႇဝႆႉၼႆ ဢဝ်ၵႂႃႇဝၢင်းဝႆႉလႄႈ ၼႂ်းၽႅၼ်ႇလိၼ်တႆးပွတ်းႁွင်ႇၼႆႉ ဢဝ်ၵႂႃႇဝၢင်းလႄႈ ယႃႇႁႂ်ႈသိုၵ်းပိူၼ်ႈလႆႈတႄႉပုၼ်ႈႁဝ်းလႄႈ။ ပေႃးထိုင်ဝၼ်းၼိုင်ႈမႃး ပေႃးပိူၼ်ႈႁၵ်းလင်ႁဝ်းမႃး ႁႂ်ႈႁဝ်းဢဝ်ၶိုၼ်း ႁႂ်ႈမၼ်းလႆႈၵမ်းလဵဝ်လႄႈၼႆႉ တႅၼ်းတီႈတေႁဵတ်းၸိူင်ႉၼၼ် ဢမ်ႇႁဵတ်း။ ၶူၼ်ဢဝ်သိုၵ်းႁေလႄႈ မႃးဢဝ်ၵႅတ်ႇသိုၵ်းတႆးႁဝ်း ၵူဝ်ၶိုၼ်ႈမိူဝ်းဢဝ်မိူင်းတႆးႁဝ်းၶိုၼ်း၊ ၵႅတ်ႇဢဝ်သိုၵ်းတႆး ဢဝ်လုၵ်ႈဢွၼ်ႇတႆး မႃးႁဵတ်းပဵၼ်ႁူမ်ႇလူမ်ႈပၼ်ပိူၼ်ႈ မႃးႁဵတ်းႁူဝ်ႉပၼ်ပိူၼ်ႈ။ တူၺ်းၶႃႈလႄႈ တူၺ်းၶႃႈလႄႈ လုၵ်ႈဢွၼ်ႇၸၼ်ႉပႃႈတႂ်ႈမၼ်း ၵူၼ်းဢွၼ်ႇၸၼ်ႉပႃႈတႂ်ႈမၼ်း ၵူၼ်းလူင်သူၸဝ်ႈႁဵတ်းၼႆႉ မၼ်းဢမ်ႇၸႂ်ႈႁဵတ်းတႃႇမိူင်းတႆး။ ဢဝ်သူမႃးႁဵတ်းႁူဝ်ႉပၼ် သိုၵ်းပလွင်ၶဝ် သိုၵ်းၶၢင်ၶဝ် သိုၵ်းၵူဝ်းၵၢင်ႉၶဝ်။ ပေႃး RCSS ၶိုၼ်ႈမိူဝ်းၼႆ တေယိုဝ်း RCSS။ ၵူၺ်းၵႃႈ ၼႂ်းၼႃႈတီႈဢၼ်တီႈ RCSS ထွၼ်ပၼ်မႃးမိူင်းတႆးပွတ်းႁွင်ႇၼၼ်ႉသမ်ႉ ၸင်ႇသမ်ႉဢမ်ႇဢဝ်သိုၵ်းတႆးႁဝ်းၵႂႃႇပႂ်ႉၵူႈတီႈ၊ ဢမ်ႇဢဝ်သိုၵ်းတႆးၵႂႃႇယူႇဝႆႉႁႂ်ႈတဵမ်၊ သမ်ႉဢဝ်သိုၵ်းပိူၼ်ႈမႃးယူႇဝႆႉလၢႆလၢႆၵူၺ်း။ ႁဝ်းဢမ်ႇသုမ်းတင်းသွင်ၽၢႆႇယဝ်ႉႁိုဝ်။ ၵႃႈတူၺ်းဢၼ်ၼႆႉၵူၺ်းၼႆႉ ၵူၼ်းမိူင်းၵေႃႈႁဝ်းသုမ်းယဝ်ႉ၊ ၽႅၼ်ႇလိၼ်ၵေႃႈႁဝ်းသုမ်းယဝ်ႉ၊ ၼႃႈတီႈၵေႃႈႁဝ်းသုမ်းယဝ်ႉ။ တႅၼ်းတီႈလီၶႅၼ်ပိူၼ်ႈ သမ်ႉမႃးၶႅၼ်ၼိူဝ်ႉလိူတ်ႈလဵဝ်ၵၼ်၊ မႃးၶႅၼ်ၸိူဝ်ႉၶိူဝ်းလဵဝ်ၵၼ်။ မၼ်းဢမ်ႇၸႂ်ႈၵၢၼ်မိူင်းၶႃႈ။ ဢၼ်ၼႆႉမၼ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၶဝ်ၼႆႉ ၶႂ်ႈႁႂ်ႈၵူၼ်းၼုမ်ႇၵူၼ်းဢွၼ်ႇၸၼ်ႉပႃႈတႂ်ႈၸိူဝ်းၼၼ်ႉ ပွင်ႇဢူၵ်းပွင်ႇၸႂ်ႁေလႄႈ ဢွၼ်ၵၼ်ၶဝ်ႈမႃးႁူမ်ႈ RCSS ႁေႁဵတ်းၶႃႈ ၵၢၼ်မိူင်းၼႆႉ။ RCSS ၼႆႉ ထူပ်းၵူၼ်းလူင် ၵူၼ်းလူင်ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈဢုပ်ႇၵၼ် ပိူၼ်ႈႁူပ်ႉထူပ်းၵၼ် ပိူၼ်ႈႁဵတ်းၵၢၼ်တႃႇဝၢၼ်ႈတႃႇမိူင်း။ ဢၼ်ၼႆႉ လိူဝ်သေဝႃႉ လိူဝ်သေမၢၼ်ႈ ၶဝ်ဢမ်ႇၸၢင်ႈၵႂႃႇတၢင်းလႂ်ၶႃႈ။ ၶႄႇၼၼ်ႉ ၵွပ်ႈပိူဝ်ႈမၼ်းပေႃးၵုမ်းၼႂ်းမိူင်းမၢၼ်ႈတင်းမူတ်းဝႃႈၼႃႇ ထိုင်ၵႂႃႇႁူပ်ႉၶႄႇၼႃႇ ၶႄႇၵေႃႈ မၼ်းၵေႃႈလၢတ်ႈၵႂၢမ်းၵမ်းလဵဝ်ၵေႃႈ သူင်ႇမႃးတီႈဝႃႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႉပဵၼ်ႁူဝ်ၼႃႈၶွင်ၸဵတ်းၸုမ်းပွတ်းႁွင်ႇ။ ပေႃးၸိူင်ႉၼၼ် မီးတီႈပွင်ႇဢီႈသင် ဢၼ်ဝႃႈၵႂႃႇထူပ်းၵူၼ်းလူင်ၶႄႇ ၼႂ်းမိူင်းၵုၼ်းမိင်းဝႃႈ ဢီႈသင်ၼၼ်ႉၼႃႇ။ ပိူၼ်ႈလူဝ်ႇလႆႈလဵၼ်ႈၵေႃႉၵူၼ်းၼွၵ်ႈမိူင်းၼႆႉ ႁၼ်ဢဝ်ၶႃႈႁိုဝ်။ မိူၼ်ၸိူင်ႉၼင်ႇ RCSS ၼႆႉ ပိူၼ်ႈၶဝ်ႈဢုပ်ႇၵၼ် ဢုပ်ႇၵုမ်ၸွမ်းထိုင်ၸၼ်ႉမိူင်းဢႃႇသီႇယၼ်ႇ SSPP ဢမ်ႇတွၼ်ႈၶဝ်ႈႁႃၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း မၼ်းတေႁဵတ်းႁိုဝ်ႁဵတ်းၵၢၼ်မိူင်းပဵၼ်၊ မၼ်းတေႁဵတ်းႁိုဝ်ႁဵတ်းၵၢၼ်မိူင်းလႆႈ။ ဢၼ်တီႈႁဝ်းတိုၵ်းၵၼ်ၼႂ်းမိူင်းႁဝ်းၼႆႉ မၼ်းဢမ်ႇၸႂ်ႈယဝ်ႉၼႂ်းမိူင်းႁဝ်းၶႃႈလူး။ ၼႂ်းမိူင်းႁဝ်းၵေႃႈ မၼ်းလူဝ်ႇလႆႈမီးၵိၼ်မီးၸႂ်ႉလူး၊ လူဝ်ႇလႆႈႁႃၵပ်းသိုပ်ႇ တၢင်ႇဝၢၼ်ႈတၢင်ႇမိူင်းလူး၊ ဢမ်ႇၸႂ်ႈႁဵတ်းဢွၵ်ႇၼႂ်းမိူင်းႁဝ်းလႆႈၵူႈမဵဝ်းလူး။ ဢၼ်ၸိူင်ႉလၢႆးၶဝ်ႁဵတ်းၼႆႉၼၼ်ႉ ဢမ်ႇႁိုင်မိူင်းတႆးၵေႃႈတေဢမ်ႇမီး၊ ဢမ်ႇႁိုင်ၽိင်ႈငႄႈၽိင်ႈထုင်းတႆး ဢၼ်တီႈတူၵ်းယူႇၼႂ်းမိုဝ်းၸၢဝ်းၶိူဝ်းၸိူဝ်းၼၼ်ႉၵေႃႈ ၸိူဝ်းဢၼ်ပိူၼ်ႈမီးၽဵတ်းပဵၼ်ၵူၼ်းပိူၼ်ႈၼၼ်ႉ ဢၼ်ၽိင်ႈငႄႈၽိင်ႈထုင်းတႆးႁဝ်းမီးယူႇၼၼ်ႉၵေႃႈ တေႁၢႆၵႂႃႇႁင်းမၼ်းၵူၺ်း။ ၵွပ်ႈပိူဝ်ႈပိူၼ်ႈဢဝ်ၽိင်ႈငႄႈၽိင်ႈထုင်းၶွင်ပိူၼ်ႈမႃးတဵၵ်းမူတ်းယဝ်ႉ။ ဢၼ်တီႈပဵၼ်ၸိူင်ႉၼႆၼႆႉ ပဵၼ်ယွၼ်ႉၽႂ်လႃႇၼႆ ယွၼ်ႉပိူဝ်ႈ SSPP ၸုမ်းလဵဝ်။ ၵဝ်ၶႃႈႁတ်းၸီႉၼႃႈလႃႇဝႃႈ မၼ်းပဵၼ်ၶဝ်ၸုမ်းလဵဝ်ၼႆႉ ဢၼ်တီႈႁဵတ်းႁႂ်ႈပိူၼ်ႈမႃးထၢင်ႇလဵၵ်ႉတႆးႁဝ်း၊ ဢၼ်ႁဵတ်းႁႂ်ႈၸၢဝ်းၶိူဝ်းမႃးထၢင်ႇလဵၵ်ႉတႆး။ ယဝ်ႉၵေႃႈ ဢၼ်တီႈပွမ်ဝႃႈပဵၼ် RCSS ႁေ ႁႃလႃႇၵေႃႉၼၼ်ႉၵေႃႉၼႆႉၼၼ်ႉၵေႃႈ ပဵၼ်ၼႂ်းၶဝ်ၼႆႉ။ ၵူၼ်း RCSS ၼႆႉ ပိူၼ်ႈဢမ်ႇလႃႇၶႃႈၼႃႇ။ ဢၼ်တီႈၵူၼ်းၸိူဝ်းဢၼ်လၢတ်ႈၵၢၼ်ၶၢဝ်ႇ ဢၼ်တီႈယူႇၽင်ႇ RCSS ႁေ လၢတ်ႈဝႃႈ SSPP ပဵၼ်ၼၼ်ပဵၼ်ၼႆၼႆႁေ ၶဝ်သမ်ႉႁဵတ်းၵၼ်မႃးပွမ်ပဵၼ် RCSS ဝႃႈ သူႁဵတ်းႁႂ်ႈတႆးႁဝ်းၽိတ်းၵၼ် ႁဵတ်းႁႂ်ႈတႆးႁဝ်းဢမ်ႇၶႂ်ႈႁူမ်ႈၵၼ်လႆႈ ႁဵတ်းႁႂ်ႈတႆးႁဝ်းတႅၵ်ႇယႅၵ်ႈၵၼ်ၼၼ်ႉၼႆ မႃးယူႇႁဵတ်းၵၼ်ပဵၼ်ၵူၼ်း RCSS ႁေ မႃးလႃႇၵူၼ်းၸိူဝ်းဢၼ်လၢတ်ႈၽၢႆႇ RCSS ၼၼ်ႉၼႃႇ။ ဝႃႈသူၼႆႉႁဵတ်း မၼ်းဢမ်ႇၸႂ်ႈဝႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်း၊ သူၼႆႉသေႃႇသူၼ်းႁႂ်ႈသိုၵ်းတႆးႁဝ်းၸင်းၵၼ်ၼႃႇ၊ သူၼႆႉသေႃႇသူၼ်းႁႂ်ႈသိုၵ်းတႆးႁဝ်းၶဝ်ႈႁႃၵၼ်လႆႈ ႁႂ်ႈသိုၵ်းတႆးႁဝ်းၶႂ်ႈမူၺ်ႉၶႂ်ႈၶႃႈၵၼ်ၵူၺ်းၼႆ။ ပဵၼ်ၶဝ်ၼၼ်ႉၼႃႇ ပွမ်မႃးႁဵတ်းႁေလႄႈ ပွမ်မႃးပဵၼ် RCSS ႁေ လႃႇၵူၼ်းဢၼ်တီႈလၢတ်ႈၵၢၼ်ဝၢၼ်ႈၵၢၼ်မိူင်းၸွမ်း RCSS ယူႇၼၼ်ႉၼႃႇ။ ၵူၼ်းၸိူဝ်းထတ်းသၢင်ၵၢၼ်ဝၢၼ်ႈၵၢၼ်မိူင်း ၵူၼ်းၸိူဝ်းလၢတ်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼၼ်ႉၵေႃႈ ႁႂ်ႈမီးသတိဢႃႈ ဝႃႈၵူၼ်းၸိူဝ်းၼႆႉ ဢၼ်ၵဝ် မၼ်းမီးၽႂ်ၶႃႈလေႃႇ ယူႇၶၢင်ႈႁဝ်းတႄႉတႄႉႁေလႄႈ လၢတ်ႈၼႄၼႆႉ ယဝ်ႉသမ်ႉၶိုၼ်းမႃးလႃႇၵူၼ်းဢၼ်တီႈယူႇၶၢင်ႈႁဝ်းႁေ လၢတ်ႈၼႄၶဝ်ၼၼ်ႉၼႆႉ မၼ်းမီးၽႂ်ႁဵတ်းၶႃႈလေႃႇ ၼႃႇ မၼ်းမီးၽႂ်ႁဵတ်း ပိူၼ်ႈယူႇၶၢင်ႈႁဝ်းႁေ ၵၼ်ႉလၢတ်ႈၼႄ ၼင်ႇႁိုဝ်ၶဝ်တေပွင်ႇၸႂ်ႁဝ်း ၼင်ႇႁိုဝ်ၶဝ်တေၶဝ်ႈၸႂ်ႁဝ်းၼႆႁေလႄႈ ၵၼ်ႉလၢတ်ႈ ၵၼ်ႉၸႃႁႂ်ႈမၼ်းပဵၼ်ပုၼ်ႈၽွၼ်းလီၼႆ သမ်ႉပၢႆၶိုၼ်းမႃးမီးလႃႇပၼ်ပိူၼ်ႈၼႆ မၼ်းမီးၽႂ်ၶႃႈလေႃႇ မၼ်းမီးၽႂ် မၼ်းပဵၼ်ၶဝ်ၸိူဝ်းၼႆႉ ထိုင်ဢမ်ႇၸႂ်ႈၵူၼ်း SSPP ၶဝ်ၵေႃႈ ပဵၼ်ၵူၼ်းၼႂ်းၸၢဝ်းၶိူဝ်း ၸိူဝ်းဢၼ်ႁူႉလိၵ်ႈတႆး မေႃလိၵ်ႈတႆး မေႃလၢတ်ႈၵႂၢမ်းတႆးပီႈၸိူဝ်းၼႆႉ ၶဝ်ပဵၼ်တၢင်ႇၸၢဝ်းၶိူဝ်းလႄႈ ၶဝ်ႁဵတ်း ပေႃးပဵၼ် RCSS လႄႈ မႃးလႃႇသူၸဝ်ႈဝႆႉ ႁႂ်ႈသူၸဝ်ႈသတိ ဝူၼ်ႉဢၼ်ၼႆႉၵႆၵႆ။ ဢၼ်ၼႆႉပဵၼ်လွင်ႈတႄႉ။ ၵွပ်ႈပိူဝ်ႈၶဝ်ၶႂ်ႈႁႂ်ႈႁဝ်းၽိတ်းမေႃးၵၼ် ၶဝ်ၶႂ်ႈႁႂ်ႈႁဝ်းဢမ်ႇႁူမ်ႈၵၼ်လႆႈ ၶဝ်ၶႂ်ႈႁႂ်ႈႁဝ်းတႅၵ်ႇယၢႆႈလႄႈ ၶဝ်ၸင်ႇႁဵတ်းၸိူင်ႉၼႆၶိုၼ်ႈမႃးယဝ်ႉ။ ပေႃးၵူၼ်းဢမ်ႇမီးဢွၵ်းဢေႃ ဢမ်ႇမီးပၢႆးဝူၼ်ႉသင်ႁေ ၵေႃႈယုမ်ႇၼႆၵေႃႈ ၵွႆၶီႈမၼ်းဢဝ် ပဵၼ်ၼမ်ႉယႃႈၶွင်ပိူၼ်ႈယဝ်ႉ။ ဢၼ်ၼႆႉပၼ်သတိၵၼ်ယႂ်ႇယႂ်ႇၼမ်ၼမ်ၶႃႈ ၵူႈၵေႃႉၵူႈၵူၼ်း။ ၵူၼ်းၸိူဝ်းဢၼ်ထတ်းသၢင်ၵၢၼ်ဝၢၼ်ႈၵၢၼ်မိူင်းယူႇတႃႇသေႇၼႆႉၼႃႇ ပေႃးဝႃႈမီးၵူၼ်းပွမ်ႁဵတ်းပဵၼ် RCSS ႁေ မၼ်းလႃႇႁဝ်းပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ မၼ်းပဵၼ်ၵူၼ်းၽၢႆႇၶဝ်ၼၼ်ႉၼႃႇ ပွမ်ႁဵတ်း RCSS ႁေလႃႇ။ ပေႃး RCSS ၼႆႉ မၼ်းမႃးလႃႇၵူၼ်းဢၼ်တီႈယူႇၽင်ႇမၼ်းႁေလႃႇလူး မၼ်းမီးၽႂ် တူၺ်းလူး ၼႂ်းၸုမ်းၶဝ် ၸွင်ႇၶဝ်တွၼ်ႈလႃႇၵူၼ်းၶွင်ၶဝ် ဢၼ်တီႈဢွၵ်ႇမႃးလၢတ်ႈဝႃႈ RCSS ပဵၼ်ၼၼ်ပဵၼ်ၼႆ ၶဝ်တွၼ်ႈဝႃႈ ၵေႃႈဢီႈသင် ၵွပ်ႈပိူဝ်ႈမၼ်းယူႇၽၢႆႇၶဝ်ႁေလၢတ်ႈၼႃႇ။ ပေႃးယူႇၽၢႆႇ RCSS ႁေလၢတ်ႈလႄႈ ၶဝ်သမ်ႉၶိုၼ်းမႃးပွမ်ပဵၼ် RCSS ႁေ ၶိုၼ်းမႃးဝႃႈၸိူင်ႉၼႆ မၼ်းၸႂ်ႈယဝ်ႉၼႃႇ။ ဢၼ်ၼၼ်ႉမၼ်းပဵၼ်ၶဝ်ယဝ်ႉၼႆ ၶႂ်ႈႁႂ်ႈပွင်ႇၸႂ်ၵူႈၵေႃႉၵူႈၵူၼ်းၶႃႈ။ ဢၼ်လွင်ႈတၢင်းၶႂ်ႈဢွၵ်ႇမႃးလၢတ်ႈပၼ်မိူဝ်ႈၼႆႉ မီးၼင်ႇၼႆၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။